မႂ်ႇသုင်ၶႃႈ။ မႂ်ႇသုင်ၶႃႈ။ သြႃႇၶူးမိူင်းလီ မႃးယဝ်ႉၶႃႈ။ ၶဝ်ႈမႃးၶႃႈ ၶဝ်ႈမႃးၶႃႈ ၶဝ်ႈမႃးၶႃႈ။ ထွမ်ႇ လွင်ႈႁႅင်းထၢတ်ႈတူဝ်ၼပ်ႉ လွင်ႈႁႅင်းထၢတ်ႈတူဝ်ၼပ်ႉ ထွမ်ႇၸွမ်းၵၼ်ၶႃႈ။ ႁႅင်းထၢတ်ႈတူဝ်ၼပ်ႉ တူဝ်ၼပ်ႉပဵၼ်ႁႅင်းထၢတ်ႈ ႁႅင်းထၢတ်ႈပဵၼ်တူဝ်ၼပ်ႉ လွင်ႈႁႅင်းထၢတ်ႈတူဝ်ၼပ်ႉၶႃႈၼေႃႈ။ လွင်ႈႁႅင်းထၢတ်ႈတူဝ်ၼပ်ႉၶႃႈ။ ၵမ်းထွမ်ႇတူၺ်းသဵင်ၵမ်းၶႃႈၼေႃႈ။ လွင်ႈႁႅင်းထၢတ်ႈတူဝ်ၼပ်ႉ ၸွင်ႇပႆႇလႆႈယိၼ်းၶႃႈ။ လၢတ်ႈလွင်ႈႁႅင်းထၢတ်ႈတူဝ်ၼပ်ႉၶႃႈ။ ဝႆႉ ယိၼ်းၼၼ်ႉၼႄႇ။ လၢတ်ႈလွင်ႈႁႅင်းထၢတ်ႈတူဝ်ၼပ်ႉၶႃႈ။ မႃးလႄႈ။ ၶဝ်ႈမႃးၶႃႈ ၶဝ်ႈမႃးၶႃႈ။ ဢေႃႈ ယိၼ်းၼႃႇ ယိၼ်းၼႃႇ။ ၶဝ်ႈမႃးၶႃႈ ၶဝ်ႈမႃးၶႃႈ ၶဝ်ႈမႃးၶႃႈ။ လၢတ်ႈလွင်ႈႁႅင်းထၢတ်ႈတူဝ်ၼပ်ႉၶႃႈ။ ဝႆႉ ယိၼ်းၼၼ်ႉၼႄႇ။ လၢတ်ႈလွင်ႈႁႅင်းထၢတ်ႈတူဝ်ၼပ်ႉၶႃႈ။ မႃးလႄႈ။ ၶဝ်ႈမႃးၶႃႈ ၶဝ်ႈမႃးၶႃႈ။ ဢေႃႈ ယိၼ်းၼႃႇ ယိၼ်းၼႃႇ။ မႂ်ႇသုင်ၶႃႈ။ ႁႅင်းထၢတ်ႈတူဝ်ၼပ်ႉ ဢၼ်ဢဝ်မႃးပၼ်မိူဝ်ႈၼႆႉ လိူၵ်ႈဝႆႉႁိုင်ယဝ်ႉ လိူၵ်ႈဝႆႉႁိုင်ယဝ်ႉ။ ယဝ်ႉၵေႃႈ ၵျိူၵ်ႈၵျႃႉ တူဝ်ၼပ်ႉ ဢၼ်မႃးလၢတ်ႈမိူဝ်ႈၼႆႉၼႆႉ သြႃႇမိူင်းလီ ၵျိူၵ်ႈၵျႃႉ ပေႃးဝႃႈ သိုဝ်ႉပၼ်လုၵ်ႈဢွၼ်ႇ လွၼ်ႉႁူင်းႁဵၼ်း ဢၼ်လႆႈပၼ်ၶဝ်ၸႂ်ႉၼႆႉ လီၼႃႇ။ ယဝ်ႉၵေႃႈ သိုဝ်ႉပၼ် ဢၼ်ၵူၼ်းႁူႉၸၵ်းၵၼ် ဢၼ်ပဵၼ် ၸိူဝ်းႁူႉၸၵ်းၵၼ်ႁႂ်ႈလႄႈ ၸႂ်ႉမႃးၶၢဝ်းတၢင်း 3-4 ပီၼႆႉ ႁၼ်ဢၵျူဝ်းၶႅမ်ႉၼႃႇ။ ၼႂ်းတူဝ်ၼပ်ႉ ဢၼ်ပၼ်မိူဝ်ႈၼႆႉ ပဵၼ်ဢၼ်သြႃႇမိူင်းလီ ၵျိူၵ်ႈတႄႉတႄႉ။ တေလၢတ်ႈၼႄလွင်ႈ ၽွၼ်းလီမၼ်း ပေႃးဝႃႈ ၸႂ်ႉတူဝ်ၼပ်ႉ သၢမ်တူဝ်ၼႆႉ ယူႇၼႂ်းမၢႆၸၢၵ်ႈလၢတ်ႈ ၼႂ်းမၢႆၽူင်း ပေႃးၼႆ ၽွၼ်းလီမၼ်း သင်ပဵၼ်လုၵ်ႈဢွၼ်ႇႁူင်းႁဵၼ်း သင်ဝႃႈပဵၼ်လုၵ်ႈဢွၼ်ႇႁူင်းႁဵၼ်း ၵေႃႈပဵၼ်လုၵ်ႈဢွၼ်ႇဢၼ် ၵူၼ်းတင်းၼမ်ႁၵ်ႉ လီႁၵ်ႉတႄႉၼႃႇ။ ပေႃးႁၼ်ၶဝ်မိူဝ်ႈလႂ်ၵေႃႈ လီႁၵ်ႉမိူဝ်ႈၼၼ်ႉၼႃႇ။ ၶဝ်ပဵၼ်ၵူၼ်း တူဝ်ယဵၼ်ႇငႄႈ ၸႂ်ယဵၼ်ႇငႄႈ သူပ်းယဵၼ်ႇငႄႈ။ ၶဝ်ပဵၼ်ၵူၼ်း မေႃဝူၼ်ႉ ၶဝ်ပဵၼ်ၵူၼ်း မေႃၶိုင်မေႃပွင် ၶဝ်ပဵၼ်ၵူၼ်းမေႃပူၵ်းပွင် တူဝ်ၶိင်းၸဝ်ႈၵဝ်ႇ ၶဝ်ပဵၼ်ၵူၼ်းမေႃပူၵ်းပွင် တူဝ်ၸဝ်ႈၵဝ်ႇၶႅမ်ႉ ၶဝ်ပဵၼ်ၵူၼ်းၶိုၼ်းမေႃပူၵ်းပွင် တူဝ်ၸဝ်ႈၵဝ်ႇၼႆႉ ၶႅမ်ႉၼႃႇ။ လွင်ႈၼုင်ႈ လွင်ႈဝႆ လွင်ႈၵိၼ် လွင်ႈယမ်ႉ လွင်ႈၵႂႃႇ လွင်ႈပႆ လွင်ႈဢုပ်ႇ လွင်ႈလၢတ်ႈ လွင်ႈတူင်ႉၼိုင် ႁၢင်ႈၽၢင် ၵူၼ်းၵေႃႉၼၼ်ႉ ၶႅမ်ႉၼႃႇ။ လုမ်းလႃးတူဝ်ၶိင်းၵေႃႈၶႅမ်ႉ လၢတ်ႈၵႂၢမ်းဢွၵ်ႇမႃးၵေႃႈၶႅမ်ႉ ႁဵၼ်းလိၵ်ႈ ႁဵၼ်းတီႈႁူင်းႁဵၼ်းၵေႃႈ ၶူးၶဝ်ၵေႃႈဢၢမ်းၵျႃႉ တႆးၵေႃႉၶဝ်ၵေႃႈဝႃႈလီၼႃႇ။ တူဝ်ၼပ်ႉဢၼ်မႃးပၼ်မိူဝ်ႈၼႆႉ တူဝ်ၼပ်ႉ 429 924 ဢၼ်ၼႆႉ သြႃႇၶူးမိူင်းလီ လႆႈသိုဝ်ႉပၼ်လုၵ်ႈလၢင်း ၸႂ်ႉမႃးၶၢဝ်းတၢင်း 4 ပီပၢႆၼႆႉ ႁၼ်ဢၵျူဝ်းၶႅမ်ႉၵျႃႉ။ ယဝ်ႉၵေႃႈ လိူဝ်သေၸႂ်ႉပၼ်လုၵ်ႈလၢင်းယဝ်ႉၵေႃႈ လႆႈၼႄႉၼမ်း ၵူၼ်းႁူႉၸၵ်း ႁႂ်ႈသိုဝ်ႉၸႂ်ႉၸိူင်ႉၼႆၼႆႉ လီၼႃႇ။ တေလၢတ်ႈၼႄဝႃႈ ၵူၼ်းၸၢႆးၸႂ်ႉဢဝ်ပဵၼ်ၸိူင်ႉႁိုဝ်ၼေႃႈ။ ၵူၼ်းၸၢႆးမိူဝ်ႈၵူႈပွၵ်ႈ မေးမၼ်းၼႆႉ ၵႆႉမႃးၸူးပေႃႈသြႃႇ တႆႈတဵၼ်းၼႃႈႁိူၼ်း တႆႈတဵၼ်းႁႂ်ႈၽူဝ်ႁၵ်ႉ တႆႈတဵၼ်းႁႂ်ႈၽူဝ်ယႃႇပေလႄႇ တႆႈတဵၼ်းႁႂ်ႈၽူဝ်ထွမ်ႇသူပ်းဢဝ်ၵႂၢမ်း ပေႃးလၢတ်ႈသင်ၵေႃႈ ယႃႇပေၸႂ်ႉဢႃႇရူမ်ႇ ႁႂ်ႈလႆႈမီးႁဵတ်ႇမီးၽူၼ် ႁႂ်ႈလႆႈမီးလွင်ႈမီးတၢင်း ယႃႇပေၸႂ်ႉတေႃးသ။ မေးၶဝ်ၼႆႉ ၵႆႉမႃးဢုပ်ႇမႃးလၢတ်ႈ လွင်ႈဝႃႈ ၽူဝ်ၶဝ်ပဵၼ်ၵူၼ်း ၶႅင်ၼႃႇ တိုဝ်ႉၼႃႇ လႄႈ လုင်းသြႃႇၵေႃႈဝႃႈ မိူဝ်ႈပူၼ်ႉမႃး 4 ပီၼႆႉလႄႈ ၸႂ်ႉၶဝ်သိုဝ်ႉမၢႆၽူင်းဢၼ်ၼႆႉမိူဝ်းသႂ်ႇသေၵေႃႈ မၢႆၽူင်းဢၼ်ၶဝ်မီးဝႆႉၵေႃႈ ဢဝ်ပႅတ်ႈမူတ်းမူတ်းႁေလႄႈ သိုဝ်ႉဢၼ်ၼႆႉမိူဝ်းသႂ်ႇပၼ်။ ၼႃႈႁိူၼ်းၶဝ်ၸဝ်ႈၵေႃႈ ၶႅမ်ႉမႃးၶၢဝ်းတၢင်း 4 ပီပၢႆ။ ဢၼ်ၼႆႉ ၸႂ်ႉၼႂ်းၵူၼ်းၸၢႆးၼႃႇ၊ ၸႂ်ႉၼႂ်းၵူၼ်းၸၢႆး လႆႈဝႃႈႁၼ်တူဝ်ထူပ်းတႄႉတႄႉ။ လႄႈၵေႃႈ ဢၼ်ႁၼ်ဝႃႈ ၵူၼ်းၸၢႆးၸႂ်ႉၵေႃႈလီ၊ ၵူၼ်းယိင်းၸႂ်ႉၵေႃႈလီ။ ၵမ်းၼႆႉသမ်ႉ ၵူၼ်းယိင်းၼႆႉ မီးၼမ်ၼႃႇၼႃႇ၊ ၵူၼ်းယိင်းၼႆႉ မီးၼမ်ၼႃႇ။ ၽူဝ်ၶဝ်လၢတ်ႈဝႃႈ မေးၶႃႈၼႆႉ ၶၢၼ်ႉၼႃႇ၊ ၵၢင်ၼႂ်ၵေႃႈလုၵ်ႉလႃႈ၊ ၵၢင်ၶမ်ႈၵေႃႈၼွၼ်းလိုၵ်ႉ၊ ပေႃးႁဵတ်းၵၢၼ်ၵေႃႈ တင်းႁဵတ်းတင်းပွင်ႉ၊ ပေႃးပွင်ႉဢုပ်ႇ ပေႃးပွင်ႉယဝ်ႉ ၸင်ႇၵွႆႈၵႂႃႇႁဵတ်း၊ တင်းပွင်ႉတင်းႁဵတ်း။ ပေႃးၸႂ်ႉၵေႃႈ ထဵင်ၸွမ်းၵမ်းလႂ်ၵမ်းၼၼ်ႉ။ မေးၼႆႉ ပဵၼ်ၸိူင်ႉၼႆ လုင်းသြႃႇ တေႁႂ်ႈၵႄႈၶႆဢၼ်ၼႆႉ တေမီးလၢႆးႁႃႉ။ ၵမ်းၼႆႉ သြႃႇၶူးမိူင်းလီၵေႃႈလၢတ်ႈဝႃႈ သိုဝ်ႉမၢႆၽူင်းဢၼ်ၼႆႉမိူဝ်းသႂ်ႇ ၸႂ်ႉဢၼ်ၼႆႉၵူၺ်း။ ယဝ်ႉၵေႃႈ ဢၼ်တီႈမီးဝႆႉၵေႃႈ ဢဝ်ပႅတ်ႈႁႂ်ႈၼႃႇ၊ ၵႅတ်ႇပႅတ်ႈႁႂ်ႈ။ ၶဝ်ၵေႃႈႁဵတ်းၸွမ်းၼင်ႇ သြႃႇၶူးမိူင်းလီလၢတ်ႈ လႄႈ ၶဝ်ၸႂ်ႉဢၼ်ၼႆႉတႄႉၼမ်ၼႃႇ။ မႄႈယိင်းၶီႈၶၢၼ်ႉ လုၵ်ႉလႃႈ ၼွၼ်းလိုၵ်ႉ၊ ပေႃးႁဵတ်းၵၢၼ်ၵေႃႈ တင်းပွင်ႉတင်းႁဵတ်း၊ ဢၼ်လႂ်ဢမ်ႇမႅၼ်ႈၸႂ်ၵေႃႈပွင်ႉ၊ ပွင်ႉဢမ်ႇလိူၵ်ႈတီႈ၊ ပႃႈၼႃႈၵူၼ်းလူင်ၵေႃႈပွင်ႉ၊ ပႃႈၼႃႈၶႅၵ်ႇၵေႃႈပွင်ႉ၊ ၼႃႈတူႇၼႃႈငေႃး လိူၵ်ႇတႃ ၸူသူပ်း မီးၽၢင်ႁၢင်ႈ ဢမ်ႇၶႅမ်ႉလႅပ်ႈ။ ၵူၼ်းယိင်းၵေႃႉၼၼ်ႉၼႃႇ၊ ၵေႃႉဢၼ်တီႈၽူဝ်မႃးလၢတ်ႈႁႂ်ႈလႆႈပိၼ်ႇမၢႆၽူင်းပၼ်ၼႆႉ ၵေႃႈဢၼ်ၼႆႉၵေႃႈ ၸႂ်ႉမႃးၶၢဝ်းတၢင်း 4 ပီ ၵေႃႈလႆႈဝႃႈ ၼၢင်းယိင်းၵေႃႉၼႆႉ တင်ႈတႄႇၸႂ်ႉမၢႆၽူင်းဢၼ်ၼႆႉ ယဵၼ်လူင်းၵႂႃႇ ၼမ်ဝႃႈၼမ် ယဵၼ်လူင်း လီလူင်းတႄႉတႄႉၼႃႇ။ မိူဝ်ႈၵူႈပွၵ်ႈၼႆႉ မႄႈၸဝ်ႈၵျေးၸူးမၼ်းၵေႃႈ မၼ်းလႃႇၼႃႇ၊ ၼၢင်းယိင်းၵေႃႉၼၼ်ႉၼႃႇ၊ ၵေႃႉၼၼ်ႉၼႃႇ ဢမ်ႇၸႂ်ႈတင်းမူတ်းၵေႃႈ ၵေႃႉလဵဝ်ၵူၺ်း။ မႄႈမၼ်းၵေႃႈ မၼ်းလႃႇ၊ ပေႃးတေႃးသဢွၵ်ႇမႃးၼႆႉ မၼ်းလႃႇမူတ်းဢႃႉ ဢမ်ႇဝႆႉၽႂ်ၼႃႇ။ ၵူၺ်းၵႃႈ ၵမ်းၼႆႉ ပႁုသုတၼႃႇ၊ မႅၼ်ႈပႁုသုတ ပဵၼ်ပႁုသုတၼေႃႈ၊ လၢတ်ႈၼႄၵၼ်ပဵၼ်ပႁုသုတ။ ၵမ်းၼႆႉ ၼၢင်းယိင်းၵေႃႈ လီႁၵ်ႉမႃး၊ ပေႃးၶႅၵ်ႇမႃး မၼ်းၵေႃႈမေႃတူၺ်းၼႃႈပိူၼ်ႈ ႁႂ်ႈလၢတ်ႈတေႃႇ။ ၵေႃႈဝႃႈ ၵူႈမဵဝ်းမဵဝ်းမၼ်းလီမႃး၊ ယဝ်ႉၵေႃႈ မႄႈၸဝ်ႈၵျေးၸူးၵေႃႈ မၼ်းလႃႇ၊ ယဝ်ႉၵေႃႈ ပေႃးၸဝ်ႈၽူဝ်ၸႂ်ႉၼႆၵေႃႈ မၼ်းႁူႉၸၵ်း ဢူၼ်ႈဢွၼ်ႇ ယွမ်းတူဝ်ယွမ်းၸႂ်ႁႂ်ႈလႆႈ။ ၶတ်းၸႂ်ႁဵတ်းၸွမ်း ဢၼ်ၽူဝ်သင်ႇသွၼ်ဢွၼ်လီၼၼ်ႉ လႆႈဝႃႈႁၼ်ၽွၼ်းလီ သိုဝ်ႈၼႃႈတၼ်းတႃ။ တူဝ်ၼပ်ႉဢၼ်ၼႆႉ ပေႃးဝႃႈသိုဝ်ႉပၼ် ပေႃးၽႂ်ႁၵ်ႉမေးၵေႃႈ သိုဝ်ႉပၼ်မေး၊ ပေႃးၽႂ်ႁၵ်ႉၽူဝ်ၵေႃႈ သိုဝ်ႉပၼ်ၽူဝ်၊ ပေႃးၽႂ်ႁၵ်ႉလုၵ်ႈၵေႃႈ သိုဝ်ႉပၼ်လုၵ်ႈ၊ ပေႃးၽႂ်ႁၵ်ႉလၢၼ်ၵေႃႈ သိုဝ်ႉပၼ်လၢၼ်။ တူဝ်ၼပ်ႉ ဢၼ်မႃးပၼ်မိူဝ်ႈၼႆႉ မၼ်းပဵၼ်တူဝ်ၼပ်ႉ ၸႂ်ႉတိုဝ်းယဝ်ႉသေလႄႈ တူဝ်ထူပ်း တင်းၼမ်တင်းလၢႆ ႁႂ်ႈဢဝ်မႃးပၼ်ၵၼ်။ ပေႃးဝႃႈ သူၸဝ်ႈၸႂ်ႉ သူၸဝ်ႈၵေႃႈ တေႁၼ်ၽွၼ်းလီမၼ်းၶႃႈၼေႃႈ။ ပေႃးသူၸဝ်ႈၸႂ်ႉ သူၸဝ်ႈတေႁၼ်ၽွၼ်းလီမၼ်း။ မၼ်းပဵၼ်လွင်ႈတူဝ်ၼပ်ႉ ပၢႆးဝူၼ်ႉၶႅမ်ႉ တူဝ်ၼပ်ႉ မေႃၶိုင် မေႃပွင် မေႃပူၵ်းပွင်တူဝ်ၸဝ်ႈၵဝ်ႇ မေႃပူၵ်းပွင် လွင်ႈယူႇလွင်ႈၵိၼ် လွင်ႈၼုင်ႈလွင်ႈဝႆ လွင်ႈလၢတ်ႈလွင်ႈၸႃ လွင်ႈႁဵတ်းၵၢၼ် ၼႂ်းႁိူၼ်းၼႂ်းယေး ၵပ်းသိုပ်ႇၵူၼ်း လွင်ႈတူဝ်ယဵၼ်ႇငႄႈ လွင်ႈၸႂ်ယဵၼ်ႇငႄႈ လွင်ႈသူပ်းယဵၼ်ႇငႄႈ ၸိူဝ်းၼႆႉၼႃႇ။ မိူဝ်ႈလဵဝ်ၼႆႉ သူၸဝ်ႈလႆႈႁူႉ မီးတၢင်းႁူႉတင်းၼမ်ဢႃႈ။ သူၸဝ်ႈၵေႃႈ တႅမ်ႈဝႆႉ မၢႆဝႆႉ။ ပေႃးမႅၼ်ႈမိူဝ်ႈလႆႈၵႂႃႇတီႈပိူၼ်ႈၶၢႆၼႃႇ သင်ဝႃႈ သူၸဝ်ႈလူဝ်ႇၸႂ်ႉၼႆၵေႃႈ ၵႂႃႇသိုဝ်ႉၸႂ်ႉ။ မၼ်းၶႅမ်ႉတႄႉတႄႉၼႃႇ မၼ်းၶႅမ်ႉတႄႉတႄႉ ပေႃးၸႂ်ႉဢဝ်လီတႄႉတႄႉ။ ပေႃးပဵၼ်ၵူၼ်းၵႃႉ ၵူၼ်းၶၢႆၼႆၵေႃႈ ပဵၼ်ၵူၼ်းၶီႈဢၢႆ ၶီႈဢၢႆဢိတ်းၼိုင်ႈၼႃႇ၊ ပဵၼ်ၵူၼ်းမေႃဢၢႆ ဢၢႆဢိတ်းၼိုင်ႈ၊ မီးတၢင်းဢူၵ်းတၢင်းဢၢႆဢိတ်းၼိုင်ႈ၊ ယဝ်ႉၵေႃႈ ပဵၼ်ၵူၼ်းလီႁၵ်ႉၼႃႇ၊ လၢတ်ႈသင်ၵေႃႈလီႁၵ်ႉ။ ယဝ်ႉၵေႃႈ ၶေႃႈၵႂၢမ်းဢၼ်ၶဝ်လၢတ်ႈတေႃႇလုၵ်ႈၵႃႉ ၵူၼ်းၵႃႉၼႃႇ ၵူၼ်းၵႃႉၵူၼ်းၶၢႆၶဝ်ၵေႃႈ လၢတ်ႈတေႃႇၶႅမ်ႉၼႃႇ လၢတ်ႈတေႃႇၶႅမ်ႉ မေႃဢုပ်ႇ မေႃလၢတ်ႈ မေႃၵပ်းသိုပ်ႇၶႃႈဢေႃႈ။ မၼ်းပဵၼ်တူဝ်ၼပ်ႉ 4224 ၼႆႉ တၢင်းႁၵ်ႉလီ လၵ်းလႅမ် ပဵၼ်ၵူၼ်းယဵၼ်ႇငႄႈ တူဝ်ယဵၼ်ႇငႄႈ ၸႂ်ယဵၼ်ႇငႄႈ သူပ်းယဵၼ်ႇငႄႈၶႃႈ။ ယဝ်ႉၵေႃႈ တူဝ်ၼပ်ႉ 29 ၼႆႉ ပဵၼ်ၵူၼ်းဝူၼ်ႉၶႅမ်ႉ ပဵၼ်ၵူၼ်းဝူၼ်ႉလႆႈၶႅမ်ႉ လွႆးၶူဝ်းၵေႃႈမႂ်ႇလီ လိတ်ႉၶူဝ်း တႅၵ်ႈၶူဝ်းၵေႃႈ တႅတ်ႈၼႅတ်ႈလီ လၢင်ႉဝၢၼ်ႇ လၢင်ႉမေႃႈၵေႃႈ မူတ်းသႂ်လီ ပတ်းႁိူၼ်း ထူႁိူၼ်းၵေႃႈ မူတ်းသႂ်လီ ႁဵတ်းမွၵ်ႇႁဵတ်းဝႂ်ၵေႃႈ ႁၢင်ႈလီ တႅမ်ႈလိၵ်ႈဢွၵ်ႇမႃးၶၢႆၵေႃႈ ၵူၼ်းသိုဝ်ႉၼမ် ၵွပ်ႈပိူဝ်ႈဝႃႈ ပၢႆးဝူၼ်ႉၶႅမ်ႉ။ တႅမ်ႈလိၵ်ႈ တႅမ်ႈၸိူင်း တႅမ်ႈဝွၵ်း တႅမ်ႈၵပ်းပျႃႇလႅင်ႇၵႃႇ တႅမ်ႈပိုၼ်း တႅမ်ႈသင်ၵေႃႈ ဢွၵ်ႇမႃးၶႅမ်ႉ။ တူဝ်ၼပ်ႉ 29 ၼႆႉ မၼ်းပဵၼ်ၵူၼ်းဝူၼ်ႉၶႅမ်ႉ ဝူၼ်ႉလႆႈၶႅမ်ႉ လႄႈၵေႃႈ ႁဵတ်းဢွၵ်ႇမႃးၵေႃႈၶႅမ်ႉ။ တူဝ်သွင်ၼႆႉ မၼ်းပွင်ႇဝႃႈ ဢူၼ်ႈဢွၼ်ႇ မိူၼ်ၼင်ႇပဵတ်းၼႃႇ ပဵတ်းဢၼ်လုၺ်းၼမ်ႉယူႇၼႂ်းၼမ်ႉၼၼ်ႉၼႃႇ ပဵတ်းဢၼ်လုၺ်းၼမ်ႉၼႂ်းၼမ်ႉၼွင်ႁႆႈလႄႈ ၵူၼ်းႁဝ်းၸင်ႇၵႂႃႇယိူင်ႈဢဝ်ၶေႃးပဵတ်းၼၼ်ႉၼႃႇ မႃးႁဵတ်းတူဝ်သွင်ၼႃႇ။ ၸင်ႇဝႃႈတူဝ်သွင်ၼႆႉ ဢူၼ်ႈဢွၼ်ႇ ၵူၺ်းၵႃႈ မီးၽွၼ်းလီ တွင်းၸႃး တွင်းၵိုမ်း ယဝ်ႉၵေႃႈ ၵၢၼ်ငိုၼ်းၵေႃႈလီ တၢင်းႁၵ်ႉၵေႃႈလီ ၸႂ်ၵေႃႈလီ လႄႈ ပေႃးသွင်ၼႆႉၵေႃႈ ၸပ်းၵဝ်ႈ ပေႃးၼႆ ၵဝ်ႈၼႆႉသမ်ႉ ၽွၼ်းလီဢၼ်လႆႈမီးတီႈသွင်ၼၼ်ႉ ဢၵျူဝ်းမီးမႃးထႅင်ႈသၢမ်မဵဝ်း၊ ၽွၼ်းလီမၼ်းတူဝ်းၶိုၼ်ႈမႃးထႅင်ႈသၢမ်ပိူင်။ ပေႃးပဵၼ်ၵူၼ်းတေႃႇၽၢႆႉၵေႃႈဝႆႉ ပေႃးပဵၼ်ၵူၼ်းတေႃႇၽၢႆႉၵေႃႈ လၢတ်ႈဝႃႈ လႆႈသၢမ်လဵင်ႉၼႃႇ လႆႈသၢမ်လဵင်ႉ။ မၼ်းလႆႈၶိုၼ်ႈမႃးဢၼ်ဢၵျူဝ်းထႅင်ႈ ဢၼ်လီၼၼ်ႉထႅင်ႈသၢမ်ပုၼ်ႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မၼ်းၶႅမ်ႉၼႃႇ။ 429 ၼႃႇ 429။ ၵမ်းၼႆႉသမ်ႉ 924 ၼႃႇ 924 ၼႆႉသမ်ႉ 4 မႃးဢွၼ်တၢင်း 4 မႃးဢွၼ်တၢင်း။ ပေႃးဝႃႈ 924 ၼႆႉ တူဝ် 4 မႃးဢွၼ်တၢင်း တူဝ် 4 ၼႆႉ ပွင်ႇဝႃႈ လွင်ႈဢုပ်ႇ ၼႃႇ ပဵၼ်ၵူၼ်းမေႃဢုပ်ႇ မေႃၵပ်းသိုပ်ႇပိူၼ်ႈ မေႃဢုပ်ႇပိူၼ်ႈ မေႃၵပ်းသိုပ်ႇၵူၼ်း မေႃဢုပ်ႇၵူၼ်း မေႃလၢတ်ႈတေႃႇၵူၼ်း။ တူဝ် 4 ၼႆႉ ပဵၼ်လွင်ႈဢုပ်ႇၵၼ် ၵပ်းသိုပ်ႇၵၼ် လႄႈ လွင်ႈၵႃႉၶၢႆ လွင်ႈၶၢဝ်ႇငၢဝ်း ၼႃႇ တူဝ် 4 ၼႆႉ ၽွၼ်းလီမၼ်းတေမီး ဢၵျူဝ်းမၼ်းတေလႆႈ မေႃဢုပ်ႇမေႃလၢတ်ႈ ယဝ်ႉၵေႃႈ ပဵၼ်ၵူၼ်းမေႃၵႃႉမေႃၶၢႆ ယဝ်ႉၵေႃႈ ပဵၼ်ၵူၼ်းမေႃၵပ်းသိုပ်ႇ ၼႃႇ။ ၵမ်းၼႆႉ 4 ၼႆႉ သမ်ႉမႃးၸပ်း 2 မၼ်းပဵၼ် 24။ ဢၼ်ၼႆႉသမ်ႉ ၵွပ်ႈပိူဝ်ႈ 4 မႃးဢွၼ်တၢင်းလႄႈ ပဵၼ်ၵူၼ်းမေႃဢုပ်ႇမေႃလၢတ်ႈ ယဝ်ႉၵေႃႈ မီးတူဝ် 2 ၼႆႉ ပဵၼ်လွင်ႈဢူၼ်ႈဢွၼ်ႇ လွင်ႈလီႁၵ်ႉ လွင်ႈတွင်းၸႃးတွင်းၵိုမ်း လွင်ႈၵၢၼ်ငိုၼ်းၶဝ်ႈမႃး။ ပေႃးဝႃႈ 24 42 ၸပ်းၵၼ်ယဝ်ႉၵေႃႈ ၵၢၼ်ငိုၼ်းၵေႃႈလီ ၵၢၼ်ငၢၼ်းၵေႃႈလီ လွင်ႈဢုပ်ႇလွင်ႈလၢတ်ႈၵေႃႈလီ လွင်ႈတူဝ်ယဵၼ်ႇငႄႈ ၸႂ်ယဵၼ်ႇငႄႈ သူပ်းယဵၼ်ႇငႄႈၵေႃႈ တဵမ်ထူၼ်ႈ မီးပိင်ႇၺႃႇ လွင်ႈႁႃငိုၼ်း ၽၢႆႇၵႃႉၶၢႆ ၽၢႆႇၵပ်းသိုပ်ႇ ၽၢႆႇယူႇသဝ်း ၽၢႆႇမေႃၶိုင်မေႃပွင် လွင်ႈတႃႇတေ ႁႂ်ႈၵူၼ်းတင်းၼမ်လီႁၵ်ႉၶဝ်ၼၼ်ႉၼႃႇ ၵူၼ်းမီး 24 ၼႆႉ ၶဝ်ႁဵတ်းဢွၵ်ႇမႃး ပေႃးၼႂ်းသၢႆတႃၵူၼ်းလႆႈႁၼ်မႅၼ်ႈၵေႃႈ ပိူၼ်ႈဝႃႈ ဢိူဝ်ႈ ၶႅမ်ႉၼႃႇၼေႃႈ ဢိူဝ်ႈ လီႁၵ်ႉၼႃႇၼေႃႈ မၼ်းပဵၼ်ၸိူင်ႉၼၼ်။ ယဝ်ႉၵေႃႈ 2 ၼႆႉ မႃးၸပ်းၽႂ် 9 ၼႃႇ ပေႃး 2 မႃးၸပ်း 9 9 ၼႆႉ ၽွၼ်းလီမၼ်း ပၼ်မႃးထႅင်ႈသၢမ်ပုၼ်ႈ ပဵၼ်သဵၼ်ႈတၢင်းဢွၵ်ႇ တူဝ်ၼပ်ႉၵူႈတူဝ်တူဝ်။ ပေႃးမီးတူဝ် 9 ၼႆႉ မီးသဵၼ်ႈတၢင်းဢွၵ်ႇ၊ ပေႃးမီးတူဝ် 9 ၼႆႉ မီးသဵၼ်ႈတၢင်းဢွၵ်ႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ 429 ၵေႃႈပဵၼ်တူဝ်ၼပ်ႉဢၼ် ပၼ်ၽွၼ်းလီ ၼႂ်းၵၢၼ်ငိုၼ်း ၼႂ်းလွင်ႈတၢင်းႁၵ်ႉ ၼႂ်းလွင်ႈမဵတ်ႉတႃႇ ၼႂ်းလွင်ႈၽၢႆႇလၵ်းလႅမ်ယဵၼ်ႇငႄႈ တူဝ်ယဵၼ်ႇငႄႈ ၸႂ်ယဵၼ်ႇငႄႈ သူပ်းယဵၼ်ႇငႄႈ။ ယဝ်ႉၵေႃႈပဵၼ်ၵူၼ်းမေႃၶိုင်မေႃပွင် တႃႇၽဝၸၢတ်ႈပၢၼ်ၸဝ်ႈၵဝ်ႇ မီးတၢင်း ၵူၼ်းတင်းၼမ်ၵေႃႈႁၵ်ႉ မီးတၢင်းၶိုၼ်ႈယႂ်ႇ မီးတၢင်းမီးငိုၼ်း မီးဢၸုၼ်းၸွမ်းၼႃႇ၊ ငိုၼ်းၵေႃႈမီး ဢၸုၼ်းမဵတ်ႉတႃႇၵေႃႈမီး၊ လႆႈဝႃႈပဵၼ်တူဝ်ၼပ်ႉၶႅမ်ႉၼႃႇ၊ ပဵၼ်တူဝ်ၼပ်ႉၶႅမ်ႉ ၸႂ်ႉယဝ်ႉၵေႃႈလီၼႃႇ၊ ပေႃးၸႂ်ႉယဝ်ႉၵေႃႈလီ။ ၸိူင်ႉၼႆၶႃႈ ပေႃႈမႄႈပီႈၼွင်ႉၶဝ် ဢဝ်မႃးပၼ် တူဝ်ၼပ်ႉဢၼ်မိူဝ်ႈၼႆႉ သုၼ်ႇတူဝ် သြႃႇၶူးမိူင်းလီ ၼႄႉၼမ်းပၼ်သူၸဝ်ႈ ႁႂ်ႈၸႂ်ႉၶႃႈ ႁႂ်ႈၸႂ်ႉၼမ်ၼမ်။ သိုဝ်ႉပၼ်လုၵ်ႈလၢင်းၵေႃႈ လုၵ်ႈလၢင်းပဵၼ်ၵူၼ်းလီ၊ သိုဝ်ႉပၼ်လုၵ်ႈလၢၼ် လုၵ်ႈလၢၼ်ၵေႃႈပဵၼ်ၵူၼ်းလီ၊ သိုဝ်ႉပၼ်မေး မေးၵေႃႈပဵၼ်ၵူၼ်းလီ၊ သိုဝ်ႉပၼ်ၽူဝ် ၽူဝ်ၵေႃႈပဵၼ်ၵူၼ်းလီ။ ယူႇတီႈၸႂ်ၸဝ်ႈၵဝ်ႇဝႃႈ ၶႂ်ႈသိုဝ်ႉပၼ်ၽႂ် ႁၵ်ႉၽႂ် ႁၵ်ႉၽႂ် ႁၵ်ႉၵေႃႉလႂ် ၶႂ်ႈၸွႆႈထႅမ်ၽႂ် ၶႂ်ႈၸွႆႈထႅမ်ၵေႃႉလႂ်ၵေႃႈ သိုဝ်ႉပၼ်ၵေႃႉၼၼ်ႉ။ ပေႃးဝႃႈသိုဝ်ႉပၼ်ယဝ်ႉ ပေႃးၶဝ်လႆႈၸႂ်ႉ ၶဝ်တေပဵၼ်ၵူၼ်းလီႁၵ်ႉ ၽႂ်ႁၼ်ၵေႃႈလီႁၵ်ႉ။ ပပ်ႉၸိင်ႇတႃႇမူၼိ တိုၵ်ႉသင်ႇၶႃႈ တိုၵ်ႉသင်ႇဝႆႉၶႃႈ။ ၶႃႈၼႄႉၼမ်း သူၸဝ်ႈ ပေႃႈမႄႈပီႈၼွင်ႉ တႆးၵေႃႉႁၵ်ႉၵူႈၵေႃႉ တီႈၶႃႈႁၵ်ႉၵူႈၵေႃႉ လႄႈ ၼပ်ႉယမ်ၵူႈၵေႃႉ။ ၶႃႈၼႄႉၼမ်းပၼ်သူၸဝ်ႈ ၸႂ်ႉတူဝ်ၼပ်ႉ ဢၼ်လီလီ မီးတင်းၼမ် တီႈပူၼ်ႉမႃး။ မိူဝ်ႈၼႆႉၵေႃႈ ၶႃႈမႃးၼႄႉၼမ်းပၼ်ထႅင်ႈ 429924 ပဵၼ်တူဝ်ၼပ်ႉဢၼ်ၶႅမ်ႉတႄႉတႄႉ။ ၼႂ်းႁႅင်းထၢတ်ႈတူဝ်ၼပ်ႉ ၶႃႈၵေႃႈတေလၢတ်ႈၵႂႃႇ 1 ဝၼ်း ၼိုင်ႈဢိတ်း ၼိုင်ႈဢိတ်း ၸိူင်ႉၼႆၶႃႈ။ 099 799 7899 လီယူႇၶႃႈ လီယူႇ လီယူႇ ၸႂ်ႉလႆႈယူႇၶႃႈ။ 099 3438 142 ဢၼ်ၼႆႉ ႁႃမႂ်ႇၶႃႈ။ 061 997 1463 ၸႂ်ႉလႆႈၶႃႈ လီယဝ်ႉၶႃႈ။ 094 787895 ဢၼ်ၼႆႉၵေႃႈ လီယဝ်ႉၶႃႈ။ 094 57 063 097 519 99 999 ဢၼ်လဵဝ်ၶႃႈ။ 063 542 8664 ဢၼ်ၼႆႉ ၸႂ်ႉလႆႈၶႃႈ။ 062 828 080 889 8874 ၸႂ်ႈလႄႈၶႃႈ။ မိူဝ်ႈၵႆႈဢၢၼ်ႇတၼ်းၶႃႈ မၼ်းၶိုၼ်ႈၵႂႃႇၶႃႈၼေႃႈ။ ပေႃးၶႂ်ႈတူၺ်းၵေႃႈ ၶိုၼ်းတႅမ်ႈမႃးမႂ်ႇၶႃႈ။ ပေႃးၶႂ်ႈထၢမ်ၵေႃႈ တႅမ်ႈမႃးမႂ်ႇၶႃႈ။ 080 88 988 74 ဢၼ်ၼႆႉ ၸႂ်ႈလႄႈၶႃႈ ၸႂ်ႈလႄႈၶႃႈ။ 092 543 6882 ႁႃမႂ်ႇၶႃႈ။ 062 828 4924 ၸႂ်ႈလႄႈၶႃႈ။ 097 519 999 လီၶႃႈ။ ပဵၼ်မၢႆၽူင်းမိူင်းတႆးၵႃႈၼႃႇ ၵေႃႈမီးသၢမ်သီႇတူဝ်ႁႂ်ႈၼၼ်ႉလႄႈ။ ပေႃးမိူင်းထႆးတႄႉ ၽႂ်ဢမ်ႇၵၢၼ်ႇၼႃႇ ၼႃႇ ၵၢၼ်ႇၼႃႇ ၵူၼ်းသိုဝ်ႉ ဢမ်ႇပေႃးၶႂ်ႈမီး ၵူၼ်းတႆးၶႂ်ႈလႆႈ တႄႉၵၢၼ်ႇၼႃႇ။ 092 543 06882 ႁႃမႂ်ႇၶႃႈ။ 099 243 6936 ဢၼ်ၼႆႉလီၶႃႈ။ 090 782 481 481 ႁႃမႂ်ႇၶႃႈ။ ဢဝ်မႃးထႅင်ႈ တူၺ်းယၢပ်ႇၼႃႇ ယူႇၵႆၼႃႇၼေႃႈ တူၺ်းၵႃႈၼႆႉၼေႃႈ။ ယၢပ်ႇၼႃႇ ယူႇၵႆၼႃႇၼေႃႈ တူၺ်းၵႃႈၼႆႉၼေႃႈ။ 099-343-8992 ၸႂ်ႈလႄႈၶႃႈ။ 18 ၽွၼ်းႁၢႆႉ ပဵၼ်ၸိူင်ႉႁိုဝ်ၽွင်ႈၶႃႈ။ 1881 ၼႆႉ ပဵၼ်ၵူၼ်းဢမ်ႇသိုဝ်ႈဢမ်ႇယူဝ်း ၼႃႇ၊ ပဵၼ်ၵူၼ်းဢမ်ႇသိုဝ်ႈဢမ်ႇယူဝ်း။ ပေႃးႁဝ်းၸႂ်ႉ 81 18 ၼႆႉ ၺႃးၽေးၵူႈၵေႃႉၶႃႈ။ ပေႃႈသြႃႇတေလၢတ်ႈၼႄဝႃႈ ႁႅင်းလႄႈ ၺႃးၽေးၵူႈၵေႃႉၼႆႉ ဢမ်ႇလိူဝ်သေမုၼ်ၸဝ်ႈ။ မုၼ်ၸဝ်ႈၼႆႉ ၵႂႃႇၸွမ်းပူႇၵျွင်းဝႃႈ၊ ပိူၼ်ႈပၢင်းၵႂႃႇသုင်းသွမ်းဝႃႈ၊ ပိူၼ်ႈပၢင်းၵႂႃႇႁေႃးတြႃးဝႃႈ၊ ပိူၼ်ႈပၢင်းၵႂႃႇႁဵတ်း ၽတ်းၵမ်ႇၽဝႃႇ ၸိူင်ႉၼၼ်ၼေႃႈ။ မုၼ်ၸဝ်ႈၼႆႉၵႂႃႇၵျွင်း မုၼ်ၸဝ်ႈၼႆႉၵႂႃႇၸွမ်းပူႇၵျွင်း ၵူႈတီႈၵူႈတၢင်းဢႃႈ။ ၵမ်းၼႆႉ ငိုၼ်းၼႂ်းသွင်းၼႆႉ ပေႃးမႃးႁွတ်ႈၵျွင်းၼႆႉ ပူႇၵျွင်းၼႆႉ ၵဵပ်းမႃးပၼ်။ ပေႃးပိူၼ်ႈသႂ်ႇၶႅပ်းၽၼ်း ၶႅပ်းႁဵင် ပူႇၵျွင်းၼႆႉ ဢဝ်ဢွၵ်ႇဝႆႉႁႄႉ ဢဝ်ႁင်းၵူၺ်း ႁမ်ႉၶိုၼ်းဢဝ်ၶႅပ်းလွႆႉၼႆႉ သႂ်ႇတႅၼ်းဝႆႉ။ မုၼ်ၸဝ်ႈၼႆႉ ၵႂႃႇၵႃႈလႂ်ၵေႃႈ ၺႃးလွၵ်ႇၺႃးလႅၼ် ၺႃးပႅတ်ႉၺႃးလႅၼ် ပိူၼ်ႈၵႃႈၶႂ်ႈၵၢပ်ႈၼမ်ဢႃႈ။ ပေႃးမႃးၸွမ်းတၢင်းၵေႃႈ ပူႇၵျွင်းဢဝ်ပႅတ်ႈတိၵ်းတိၵ်း။ ပိူၼ်ႈလူႇပိူၼ်ႈတၢၼ်းမႃးၵေႃႈ မိူၼ်ပူႇၵျွင်းဢဝ်ပႅတ်ႈ။ လိူဝ်သေၼၼ်ႉၵေႃႈ မၢင်ပွၵ်ႈၵေႃႈ ၵူၼ်းၸမ်ၸႂ်ၵၼ် ၵူၼ်းႁူႉၸၵ်းၵၼ်ဝႃႈ ၸဝ်ႈႁဝ်းၶႃႈ ၶႃႈၼႆႉမီးတၢင်းလူတ်ႇၼႅတ်ႈၼႃႇ ဢဝ်မႃးယိမ်ငိုၼ်းႁႂ်ႈ 3 ဝၼ်း ပေႃးတဵမ် 3 ဝၼ်း ၶႃႈလႄႈမႃးပၼ်ၶိုၼ်း။ ပေႃးယိမ်ၵႂႃႇၵေႃႈ မႃးၶိုၼ်းႁႂ်ႈဢိတ်း ၼႃႈၵေႃႈဢမ်ႇႁၼ်ဢႃႈ။ ဢမ်ႇလိူဝ် ၵူၼ်းႁူႉၸၵ်းၵၼ်တႄႉတႄႉ ၵူၼ်းၸမ်ၸႂ်ၵၼ်ၵေႃႈ ႁဵတ်းၸိူင်ႉၼၼ် ၺႃးၵူၼ်းပႅတ်ႉၵူၼ်းလႅၼ်ယူႇတႃႇသေႇ။ ၼႆၶႃႈ 81 81 18 ၼႆႉ ၺႃးပႅတ်ႉၺႃးလႅၼ် ၺႃးၵူၼ်းဢမ်ႇသိုဝ်ႈဢမ်ႇယူဝ်းတေႃႇႁဝ်း။ ပေႃးၽူဝ်ၸႂ်ႉ မေးဢမ်ႇယူဝ်းတေႃႇ၊ ပေႃးမေးၸႂ်ႉ ၽူဝ်ဢမ်ႇယူဝ်းတေႃႇ။ ပေႃးႁဝ်းဢမ်ႇမီးၽူဝ် ဢမ်ႇမီးမေးၸႂ်ႉၵေႃႈ သမ်ႉၵႂႃႇၺႃးပိူၼ်ႈဢမ်ႇသိုဝ်ႈဢမ်ႇယူဝ်းတေႃႇ ၼႃႇ။ မၼ်းပဵၼ်ထၢတ်ႈ 1 ၼႆႉပဵၼ်တႃဝၼ်း၊ 8 ၼႆႉပဵၼ်လႃးႁူ။ ၵႆႉၵႆႉလႆႈယိၼ်းဝႃႈ ၵၢင်ဝၼ်းဝၢတ်ႇ လိူၼ်ဝၢတ်ႇၼႆႉ ဢပုမ်ႇမၼ်း ဢမ်ႇၸႂ်ႈဢပုမ်ႇ မိူဝ်ႈလဵဝ်ၵေႃႈ တိုၵ်ႉပဵၼ်ယူႇ ၵၢင်ဝၼ်းဝၢတ်ႇ လိူၼ်ဝၢတ်ႇ။ ပေႃးၵၢင်ဝၼ်းဝၢတ်ႇၼႆႉ လပ်းသိင်ႇၽိတ်းဢႃႈ၊ ပေႃးလိူၼ်ဝၢတ်ႇၵေႃႈ လပ်းသိင်ႇၽိတ်းဢႃႈ။ ဢၼ်ၼၼ်ႉၶႃႈယဝ်ႉ 18 တူဝ်ၼိုင်ႈၼႆႉ မၼ်းပဵၼ်သၢႆလႅင်းၶႃႈ၊ တူဝ်ပႅတ်ႇၼႆႉ ပဵၼ်လပ်းသိင်ႇၶႃႈ။ ပေႃးဝႃႈၶဝ်သွင်ၵေႃႉမႃးၸပ်းၵၼ်ၼႆ ၸၢတ်ႈပၢၼ်ၵူၼ်းႁဝ်းတင်းၸၢတ်ႈ ၽဝႁဝ်းၼႆႉၵေႃႈ လပ်းသိင်ႇ ဢမ်ႇမီးတၢင်းႁိူဝ်ႈလႅင်းလႆႈ။ ပိူၼ်ႈဝႃႈၸိူင်ႉၼၼ်လႄႈ ၵွပ်ႈပိူဝ်ႈမၼ်းမီးတၢင်းလပ်းသိင်ႇလႄႈ ၵေႃႈယႃႇပေၸႂ်ႉၶႃႈၼႃႈ။ မီးၵူၼ်းၵေႃႉထၢမ်ၶဝ်ႈမႃး 81 ဢၼ်တီႈသြႃႇၶူးမိူင်းလီ ႁၢမ်ႈၸႂ်ႉ လၢတ်ႈတႃႇသေႇဝႃႈ ယႃႇပေၸႂ်ႉ ႁၢမ်ႈၸႂ်ႉ။ ဢၼ်တီႈႁၢမ်ႈၸႂ်ႉ မီးယူႇႁူၵ်းၵူႈၵူၺ်းၼႃႈ၊ ႁၢမ်ႈၸႂ်ႉၼႆႉ မီးႁူၵ်းၵူႈၵူၺ်း။ ပေႃးလိူဝ်ႁႂ်ႈၼၼ်ႉ ၸႂ်ႉသင်ၵေႃႈလႆႈၵူႈၼႃႈ။ ဢၼ်တီႈယႃႇပေၸႂ်ႉၼႆႉ 18 18 ဢမ်ႇၼၼ်ၵေႃႈ 81 12 ဢမ်ႇၼၼ်ၵေႃႈ 21 13 ဢမ်ႇၼၼ်ၵေႃႈ 31။ ဢၼ်ၼႆႉတႄႉ ဝႃႈယႃႇပေၸႂ်ႉ၊ ပေႃးမီးၵေႃႈပႅတ်ႈႁေ ပေႃးမီးၵေႃႈပႅတ်ႈ ယႃႇပေၸႂ်ႉ။ ယဝ်ႉၵေႃႈ မိူဝ်ႈၵႆႈၼႆႉ သၢမ်ဢၼ်ယဝ်ႉၼေႃႈ၊ 18 12 13 ၼႆႉ သၢမ်ဢၼ်ၼႃႇ။ ထႅင်ႈသၢမ်ဢၼ်သမ်ႉ 27 37 67 ဢၼ်ၼႆႉၵေႃႈ ယႃႇပေၸႂ်ႉ။ 094 44 566 935၊ 094 44 619 299။ ၸီးပွႃးယေး။ ၸီးပွႃးယေး ဢွင်ႇမိၼ်။ ၸီးပွႃးယေး ဢွင်ႇမိၼ်။ ဢၼ်ပေႃးၸႂ်ႉၼႃႈၵၢၼ်ဢုပ်ႇ ၸီးပွႃးယေးၼႆႉ ဢဝ် 094 444 619 299 ဢဝ်ၼႆႉဢုပ်ႇ ဢဝ်ၼႆႉလၢတ်ႈတေႃႇၼႃႇ၊ ဢဝ်ဢၼ်ၼႆႉၸႂ်ႉပဵၼ်ဢၼ်လၢတ်ႈတေႃႇ ၵၢၼ်ၸီးပွႃးယေး ဢယွင်းဢဝႆႇယေး ၵုင်ႇတွႆႇယေး သႅတ်ႉတွႆႇယေး လူႇမုယေး သႅတ်ႉသၢၼ်ႇယေး ဢထိတ်ႉယေး ဢိင်ထွင်ႇယေး ၵျၢမ်းမႃႇယေး တူဝ်ၼႆႉလီၼႃႇ၊ တူဝ်ၼႆႉလီ။ ပေႃးဝႃႈမၼ်းပဵၼ် 9299 ဢၼ်ထီႉၼိုင်ႈၼႆႉ မၼ်းပဵၼ် 094 44 566 935။ 935 ၼႆႉ မၼ်းၶႅင်ၵႃႈတင်း မၼ်းၶႅင် မၼ်းသိုဝ်ႈလိုတ်းလိုင်း။ ပိူၼ်ႈဝႃႈ ဢၢႆႈ မႂ်းဢႅဝ်ၶႅင်ၵႄႈလႃႈ ၵႂႃႇတၢင်းလႂ်ၵေႃႈ ပေႃးဢမ်ႇၵူမ်ႈၵွမ်ႈ ၼႃႇ။ ပေႃးပဵၼ်မႄႈယိင်းၵေႃႈ ဢေးၼွင်ႉ မႂ်းဢႅဝ်ၶႅင်လိုတ်းလိုင်းဢႃႈ မႂ်းပေႃးဢမ်ႇမေႃၵူမ်ႈမေႃၵွမ်ႈ ၼႆၼႃႇ။ ပိူၼ်ႈႁွင်ႉၶႅင်ၵႃႈတင်းဢၼ်ၼႆႉ သိုဝ်ႈလိုတ်းလိုင်း။ 935 ၼႆႉ မၼ်းသိုဝ်ႈလိုတ်းလိုင်း မၼ်းလီႁႃႉ ၼႃႇ။ ဢဝ်ဝႆႉၸႂ်ႉ သိုဝ်ႉၶႄး သိုဝ်ႉထီႇ ထူဝ်းထီႇ ဢမ်ႇၼၼ်ၵေႃႈ ယွၼ်းၼီႈ လၢတ်ႈတေႃႇလုၵ်ႈၼွင်ႉ သင်ႇၵၢၼ်သင်ႇငၢၼ်း ၸိူဝ်းၼႆႉၼႃႇ 935 ၼႆႉၼႃႇ။ တႅမ်ႈမႃးလိၵ်ႈမၢၼ်ႈၼႃႇ ႁဝ်းၵေႃႈႁေႃးလိၵ်ႈမၢၼ်ႈၼႃႇ မၼ်းတႅမ်ႈမႃးလိၵ်ႈမၢၼ်ႈ။ သၢႆၽူၼ်ၼႆဝႃႈ 096 6428 6941။ ဢိူဝ်ႈ ၶႅမ်ႉၵႄႈၼႆႉ သၢႆၽူၼ်ၶႅမ်ႉၵႄႈၼႃႇ သၢႆၽူၼ် သၢႆၽူၼ် ၶႅမ်ႉၵႄႈၵႄႈ သၢႆၽူၼ်။ ထႅင်ႈၵေႃႉ 061 8428 542။ သိုဝ်ႉမႂ်ႇထႅင်ႈဢၼ်ၶႃႈ ႁႃမႂ်ႇထႅင်ႈဢၼ်။ သၢႆၽူၼ် သၢႆၽူၼ် ၶႅမ်ႉဢႃႉ သၢႆၽူၼ် 094 54 594 29 712 ႁႃမႂ်ႇၶႃႈ။ 094 282 24844 လီဢေႃႈၶႃႈ ၸႂ်ႈလႄႈ။ 097 5199 9999 ၶႅမ်ႉၵႄႈ မၢႆၽူၼ်းၵေႃႈၼႆႉ မိူင်းတႆးဢႃႉ မိူင်းထႆး ဢၢၼ်ႇတူၺ်းၵၼ်။ ၼိုင်ႈ သွင် သၢမ် ၵႂၢင်ႈလႅဝ်းလႃႈ။ ၼိုင်ႈ သွင် သၢမ် ၼႃႇ သီႇ ႁႃႈ ႁူၵ်း ၸဵတ်း ပႅတ်ႇ ၵဝ်ႈ 10 11 ၼႃႇ မိူင်းတႆးဢၼ်ၼႆႉ။ ဢိူဝ်ႈ သိုပ်ႇၽူင်းမိူဝ်းၼႆႉ ဢမ်ႇလႆႈ။ ဢၼ်လုင်းသြႃႇၵေႃႈ သိုပ်ႇတူၺ်းဢႃႈ ၸႂ်ႉတႄႇလီႇၼေႃးႁႃႉ ၸႂ်ႉ MPT ၼႃႇ မၼ်း ဢၼ်ၸႂ်ႉႁၢင်ႈႁူႉ သိုပ်ႇၶဝ်ႈ ရႁတ်ႉမၼ်းမႅၼ်ႈ။ ဢၼ်ႁဝ်းသိုပ်ႇမိူဝ်းတီႈပိူၼ်ႈၼႆႉ သမ်ႉမႅၼ်ႈၼေႃႈ၊ ဢၼ်သိုပ်ႇမိူဝ်းတီႈသူၸဝ်ႈၼႆႉ ဢူးမူဝ်းမိၼ်းဢူးၼႆႉၼႃႇ မၼ်းလႆႈ ရႁတ်ႉမၼ်းမႅၼ်ႈၵၼ်။ ၸႂ်ႉႁၢင်ႈဢႃႈ ၸႂ်ႉ MPT ႁႃႉ ၸႂ်ႉ 1 2 တႄႉလီၼေႃႈ။ 0850771755 မႃးၶႃႈ။ 0815841230 ႁႃမႂ်ႇၶႃႈ။ 0841273242 ႁႃမႂ်ႇၶႃႈ။ ဝႃႈ 0627707905 ႁႃမႂ်ႇၶႃႈ။ 0814985352 ၼႃႇ။ ၸႂ်ႉတႄႉၸႂ်ႉလႆႈၵၼ်ၼႃႇ တႄႉမီးငိုၼ်းၵႄႈ မၼ်းပႃးတူဝ်ငိုၼ်းၼေႃႈ။ 0997595307 ႁႃမႂ်ႇၶႃႈ။ 0991782132 ႁႃမႂ်ႇၶႃႈ။ 0850177165 ႁႃမႂ်ႇၶႃႈ။ 0948973408 ႁႃမႂ်ႇၶႃႈ။ သၢႆၼမ်ႉမွင်းၼႃႇၶႃႈဝႃႈ သၢႆၼမ်ႉမွင်း 0993414788 သၢႆၼမ်ႉမွၼ်း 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 ၸႂ်ႉလႆႈယဝ်ႉၶႃႈ ၸႂ်ႉလႆႈယဝ်ႉၶႃႈ။ 0657369942 ႁႃမႂ်ႇၶႃႈ။ 0944569116 ၵေးၸူး ၵေးၸူး ဝႃႈႁိုဝ်ႁူႉ ၸႂ်ႉလႅဝ်းၶႃႈ။ ဢၼ်ၼႆႉၸႂ်ႉ ပေႃးၸႂ်ႉ 16 ၼႆႉ ၸူႉငိုၼ်းလႆႈ ၵဵပ်းငိုၼ်းလႆႈ ႁွမ်ငိုၼ်းလႆႈၼႃႇ။ ပေႃးလႆႈငိုၼ်းမႃးၵေႃႈ လႆႈၸူႉ လႆႈၵဵပ်း လႆႈႁွမ် လီၼႃႇ 16 ၼႆႉၼႃႇ။ လုင်းသလႃႇၵေႃႈ ၸႂ်ႉ 16 ၼႃႇ ပၢႆပဵၼ် 16 လီဢႃႈ လီတႄႉတႄႉၶႃႈ။ 0641699829 ဢၼ်ၼႆႉလီဢႃႈ။ 0627524289 ၼႆႉလီဢႃႈ ၸႂ်ႉလႅဝ်းၶႃႈ။ 0993646897 ဢၼ်ၼႆႉၸႂ်ႉလႅဝ်းၶႃႈ။ 0952384628 ၸႂ်ႉလႅဝ်းၶႃႈ။ 099683688828 ၸႂ်ႉလႅဝ်းၶႃႈ။ 0653424495 ဢၼ်ၼႆႉလီၶႃႈ ၸႂ်ႉလႅဝ်းၶႃႈ။ လီတႄႉတႄႉၶႃႈ။ 0841831652 ႁႃမႂ်ႇၶႃႈ။ 0978678682 ႁႃမႂ်ႇၶႃႈ။ ႁႃမႂ်ႇၶႃႈ။ ပေႃးဝႃႈ 67 ၼႆႉ ပိူၼ်ႈၸႂ်ႉ ယႃႇပေၸႂ်ႉလႃးလႃး။ 67 ၼႆႉ ၵႂၢမ်းမၢၼ်ႈပိူၼ်ႈႁွင်ႉဝႃႈ ၸၼေႇတွၵ်ႉယႃႇ ၸၼေႇထွင်းထွင်းၸေႇ ၽႃႉသုၵ်းၶဝ်ႈ ၽႃႉသဝ်သႅၵ်ႉ ၼႃႇ ၵႂၢမ်းထႆး။ ၵႂၢမ်းတႆးႁဝ်းဝႃႈ မူၺ်ႉလူင်ၼႃႇ မူၺ်ႉလူင်။ 67 ၼႆႉ 76 ၼႆႉ မူၺ်ႉလူင်။ ပႆႇတၼ်းတၢႆၵေႃႈတၢႆ ပႆႇတၼ်းလူႉၵေႃႈလူႉ ပႆႇတၼ်းသုမ်းၵေႃႈသုမ်းၼႃႇ။ မိူဝ်ႈၼႆႉ တေလၢတ်ႈပၼ်ယႃႈယႃ ၵူၼ်းပဵၼ်ဝတ်းၼႃႇ ပေႃးၼႂ်းမိူင်းတႆး ပေႃးၽႂ်ပဵၼ်ၼႆ ဢဝ်ၵႂႃႇလၢတ်ႈပၼ်ၼႃႇ ႁၢႆၵေႃႉလႂ်ၵေႃႉၼၼ်ႉၼႃႇ ဢီႈသင်ၼႆၼႃႇ ယႃႈယႃ ၵူၼ်းပဵၼ်ဝတ်း ပဵၼ်ဝတ်း ၶူဝ်ႇဝိတ်ႉ 19 ဢၼ်ဝႃႈၼၼ်ႉၼႃႇ ႁၢႆတိၵ်းတိၵ်းဢႃႈ ပေႃးၵိၼ်ယႃ ဢၼ်လုင်းသြႃႇလၢတ်ႈၼႆႉၼႃႇ တွင်းဝႆႉၼႃႇ ၵႂႃႇသိုဝ်ႉႁႂ်ႈၵိၼ်ၼႃႇ ပေႃးၽႂ်ပဵၼ် ပေႃးဝႃႈ ပေႃးၽႂ်ပဵၼ်ၵေႃႈ ႁဵတ်းႁႂ်ႈၵႂႃႇပၼ်ၵိၼ်ၼႃႇ ႁၢႆၵမ်းလဵဝ်။ ၼမ်ႉၽိုင်ႈ 2 ၸေႃႉ၊ မၢၵ်ႇၽိတ်ႉပွမ် 1 ၸေႃႉ၊ ၽွင်ၶိင် ၶိုင်ႈၸေႃႉ၊ သၢမ်မဵဝ်းၵူၺ်း ၼွၵ်ႈလေႃးၵၼ်ႁႂ်ႈၵိၼ်ၼႃႇ။ ၽႂ်လႂ်ပဵၼ်ၵေႃႈၵိၼ် ပေႃးၶႂ်ႈပွင်ႁႂ်ႈ ပွင်ယဝ်ႉၵႂႃႇပၼ်ပိူၼ်ႈၵိၼ်ၵေႃႈလႆႈၼႃႇ လႆႈၵုသူဝ်ႇၼႃႇ။ ဢၼ်ၼႆႉ မိူင်းဢိၼ်ႇတိယ ပိူၼ်ႈၵိၼ်ႁႂ်ႈႁၢႆၼႃႇ၊ မိူင်းဢိၼ်ႇတိယ ပိူၼ်ႈၵိၼ်ႁႂ်ႈႁၢႆဝႃႈ၊ ပိူၼ်ႈလူင်းၼႂ်းလိၵ်ႈၼႂ်းလၢႆးမႃးၼႃႇ၊ တႅမ်ႈဝႆႉလႄႈ တႅမ်ႈဝႆႉမၢႆဝႆႉလႄႈ ပွင်ၶႅမ်ႉၶႅမ်ႉႁႂ်ႈၵႂႃႇလူႇပိူၼ်ႈၵေႃႈ လႆႈၵုသူဝ်ႇ။ 0928434879 ၸႂ်ႈလႄႈၶႃႈ။ 0645864013 ႁႃမႂ်ႇၶႃႈ။ 0940723065 ႁႃမႂ်ႇၶႃႈ။ 0804418791 ႁႃမႂ်ႇၶႃႈ။ 062501172 ႁႃမႂ်ႇၶႃႈ။ 0948878455 7445 ၼႃႇ ၶႅမ်ႉဢဝ်ၶႃႈ။ 0978787459 ဢူဝ်ႈ ၶႅမ်ႉၵႄႈ။ ၽႂ်ၼႆႉ ဢေႃႈ ၸႂ်ႈၵႃႈ ၵေႃႉၼႆႉ ဝိူဝ်းၶႅမ်ႉမႃး ၵေႃႉၼႆႉ ၶႅမ်ႉမႃး ၶႅမ်ႉ ၶႅမ်ႉမႃးၶႃႈ ၶႅမ်ႉမႃးၶႃႈ။ 0944999965 ဢူဝ်ႈ ၶႅမ်ႉၵႄႈၼေႃႈ။ ၸူမ်းၼမ်ၼမ်ၶႃႈ။ 0873347664 ႁႃမႂ်ႇၶႃႈ။ 0946534192 ၸႂ်ႈလႆႈယဝ်ႉၶႃႈ။ 0944461782 ၸႂ်ႉလႆႈယဝ်ႉၶႃႈ ၸႂ်ႉလႆႈယဝ်ႉၶႃႈ လီယဝ်ႉၶႃႈ။ မင်ႇၵလႃႇပႃႇ 0969280560 ႁၢမ်းဝႆႉၶႃႈ။ 0992911459 ၸႂ်ႉလႆႈၶႃႈ။ 098782100 ႁၢမ်းဝႆႉၶႃႈ။ 061365656584 ၼႃႇ။ ၼမ်ႉၽိုင်ႈ 2 ၸေႃႉ၊ မၢၵ်ႇၽိတ်ႉပွမ် 1 ၸေႃႉ၊ ၶိင် ၶိုင်ႈၸေႃႉ ၼႃႇ မီးသၢမ်မဵဝ်းဝႆႉ။ ၶိင် မၢၵ်ႇၽိတ်ႉပွမ် ၼမ်ႉၽိုင်ႈ ၼႃႇ ၼႃႇ ၵူၼ်းမိူင်းဢိၼ်းတီးယႃး ပိူၼ်ႈတႅမ်ႈဝႆႉၼႂ်းလိၵ်ႈ ပိူၼ်ႈလူင်းပဵၼ်ၶၢဝ်ႇမႃး ပိူၼ်ႈဝႃႈ ပႃလူင်တၢႆၼမ်ႉတိုၼ်ႈ ၼႆဝႃႈ။ ႁူဝ်ၶေႃႈ ပႃလူင်တၢႆၼမ်ႉတိုၼ်ႈ ယေႃးၵႃႇလူင် သမ်ႉမႃးႁၢႆယွၼ်ႉ ယႃႈယႃ ဢၵႃႈၼႆႉၵူၺ်း ၼႆဝႃႈ။ ၵတ်ႉၼႃႇ ယႃႈယႃၼႆႉ ပေႃးၵိၼ်ဢဝ်ႁၢႆတီႈဝႃႈ ႁၢႆၵူႈၵေႃႉ ပေႃးၵိၼ်ၼႃႇ။ ၼမ်ႉၽိုင်ႈ 2 ၸေႃႉ၊ မၢၵ်ႇၽိတ်ႉပွမ် 1 ၸေႃႉ၊ ၶိင် ၶိုင်ႈၸေႃႉ။ ပေႃးယိၼ်းပိူၼ်ႈပဵၼ်ၵေႃႈ ၵႂႃႇပွင်ႁႂ်ႈၵႂႃႇလူႇပိူၼ်ႈၼႆ လႆႈၵုသူဝ်ႇ။ 0968069259 ၼႃႇ ႁၢမ်းဝႆႉၶႃႈ။ 0968069259 ၼႃႇ ႁၢမ်းဝႆႉၶႃႈ ႁၢမ်းဝႆႉၶႃႈ။ ၵျေးၸူး ၵျေးၸူး ၵျေးၸူး။ ၵျေးၸူးတိၼ်ပႃႇတႄႉ သြႃႇ။ ၶွပ်ႈၸႂ်ၶႃႈ ၶွပ်ႈၸႂ်ၶႃႈ ၶွပ်ႈၸႂ်ၶႃႈ။ 0617825288 ၵိၼ်လႆႈပွၵ်ႈ။ ၵိၼ် ၶဝ်ဝႃႈၵိၼ်ယဝ်ႉၵေႃႈႁၢႆၼႆၼေႃႈ၊ ၵိၼ်တူၺ်းဝၼ်းပွၵ်ႈ ၵိၼ်ၵၢင်ၼႂ် ၵိၼ်ၵၢင်ၼႂ်ၸဝ်ႉၸဝ်ႉတႄႉ ၼႃႇ။ ပေႃးဝႃႈၼႃႇၼႃႇၵေႃႈ ၵၢင်ၼႂ်ပွၵ်ႈ ၵၢင်ၶမ်ႈပွၵ်ႈၵေႃႈလႆႈ။ ပေႃးႁဝ်းဝူၼ်ႉတႄႉတႄႉ ယႃႈယႃၼႆႉ မႆႈထူၼ်ႈဢႃႉ။ ၶိင်ၵေႃႈမႆႈ၊ မၢၵ်ႇၽိတ်ႉပွမ်ၵေႃႈမႆႈ၊ ၼမ်ႉၽိုင်ႈၵေႃႈမႆႈၼႃႇ။ ပေႃးၵိၼ်ၼမ်ၼႃႇၵေႃႈတေမႆႈ။ ပေႃးဝႃႈၵိၼ်တူၺ်းၵၢင်ၼႂ်ဝၼ်းပွၵ်ႈ ၶႅၼ်းမႃးၵေႃႈ ၵိၼ်ဝၼ်းပွၵ်ႈ ဝၼ်းပွၵ်ႈၵေႃႈလႆႈ။ ပေႃးဝႃႈၼႃႇၵေႃႈ ၵၢင်ၼႂ်ပွၵ်ႈ ၵၢင်ၶမ်ႈပွၵ်ႈၵေႃႈလႆႈၼႃႇ။ ပေႃးဝႃႈဢရသႃႇ ယႃႈယႃၼႆႉ ႁဝ်းပဵၼ်ၸဝ်ႈယႃ ႁဝ်းႁူႉ မၼ်းပဵၼ်ဢၼ်မႆႈတင်းသၢမ်မဵဝ်းၼၼ်ႉ။ ၶိင်ၼႆႉၵေႃႈ ပိူၼ်ႈတၢၵ်ႇႁႅင်ႈတမ်ၽွင်ဝႆႉ ၶိင်ၽွင်ၼၼ်ႉၼႃႇ ပိူၼ်ႈသူင်ႇၵိၼ်ၼၼ်ႉ ပိူၼ်ႈၽေႃႇၵိၼ်ၼၼ်ႉ ၶိင်ၵေႃႈမႆႈ။ မၢၵ်ႇၽိတ်ႉပွမ် ဢၼ်ပိူၼ်ႈတမ်ၽွင်ယဝ်ႉ ၼၼ်ႉၵေႃႈမႆႈၼႃႇ။ ၼမ်ႉၽိုင်ႈၼၼ်ႉၵေႃႈမႆႈ လႄႈ ပေႃးၵိၼ်ၼမ်ၼႆႉ ၵိၼ်ႁႂ်ႈဝၼ်းပွၵ်ႈ ပေႃးၼႃႇၵေႃႈ ၵိၼ်ဝၼ်းသွင်ပွၵ်ႈ၊ ပေႃးၸမ်ႁၢႆၵေႃႈ ၵိၼ်ဝၼ်းပွၵ်ႈ ဝၼ်းပွၵ်ႈ မၼ်းၵေႃႈႁၢႆၵႂႃႇ။ ၵျေးၸူးဢမျႃးၵျီးတိၼ်ပႃႇတႄႉ သြႃႇ။ ၶွပ်ႈၸႂ်ၶႃႈ ၶွပ်ႈၸႂ်ၶႃႈ။ ၸူမ်းယဝ်ႉၶႃႈ ၵျေးၸူးယႂ်ႇၶႃႈ။ 0659494853 ဢၼ်ၼႆႉ လီတႄႉတႄႉၶႃႈၼေႃႈ၊ လီတႄႉတႄႉၶႃႈ။ လီတႄႉတႄႉၶႃႈ။ 06 ၶႃႈ 4732468 ႁႃမႂ်ႇၶႃႈ။ 0617825288 ဢၼ်ၼႆႉလီယဝ်ႉၶႃႈ လီယဝ်ႉၶႃႈ။ 0823917692 ႁႃမႂ်ႇၶႃႈ။ 0950763304 ႁႃမႂ်ႇၶႃႈ။ ဢေႃႈၶႃႈ ယိၼ်းၸူမ်းၼမ်ၼမ်ၶႃႈ။ ဢႃႇၸႃႇဢိင်ႇ ယေႃးၵႃႇ သီႇယိၼ်ႇ တွၵ်ႇလူႉယႃႉမႃးလႃႈဝႃႈ။ ဢႃႇၸႃႇဢိင်ႇ ယေႃးၵႃႇ သီႇယိၼ်ႇ။ ပေႃးပဵၼ်ဢႃႇၸႃႇဢိင်ႇတႄႉ ဢမ်ႇလူဝ်ႇၵိၼ် ပေႃးဝႃႈၶိင်ၼႆႉမႆႈၼႃႇ။ ၵူၼ်းပဵၼ်ယေႃးၵႃႇ ဢႃႇၸႃႇဢိင်ႇၼႆႉ ပိူၼ်ႈၵိၼ်မၢၵ်ႇလိၼ်ႉၸၢင်ႉၼႃႇ မၢၵ်ႇလိၼ်ႉၸၢင်ႉ ယဝ်ႉၵေႃႈ ၵိၼ်ၶိူဝ်းသၢႆမၼ်းၼွႆႉၼႃႇ ၵႂၢမ်းမၢၼ်ႈပိူၼ်ႈႁွင်ႉဝႃႈ သိၼ်ႇတူင်းမၼ်းၼွႆႉ ၵိၼ်ဢၼ်ၼႆႉဢႃႇ ပေႃးၽႂ်ပဵၼ်ဢႃႇၸႃႇဢိင်ႇၼႃႇ ဢႃႇၸႃႇဢိင်ႇ ယဝ်ႉၵေႃႈ ၼမ်ႉၵူၺ်ႈၼႆႉ ႁၢႆၵမ်းလဵဝ် ဢႃႇၸႃႇဢိင်ႇ ယေႃးၵႃႇၼႆႉ ပေႃးၵႂႃႇႁၼ်ဝီၵူၺ်ႈၼႆႉၼႃႇ ပေႃးၵႂႃႇႁၼ်ဝီၵူၺ်ႈ ၵူၺ်ႈၼႆႉတူၵ်းဝီမႃး ႁဵတ်းၼႆၼေႃႈ ၵူၺ်ႈၼႆႉတူၵ်းဝီမႃးၼႆၵေႃႈ ၵေႃႈဢဝ်ဢီႈသင်ၵေႃႈလႆႈ ပတ်ႉႁႂ်ႈတီႈဝီၵူၺ်ႈၼၼ်ႉ ႁႂ်ႈယၢင်ၼၼ်ႉ တီႈၵၢၼ်ႈဝီၵူၺ်ႈၼၼ်ႉ ႁႂ်ႈယၢင်ဢွၵ်ႇမႃးပၼ် ဢဝ်မႆႉလႅမ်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 ၵေႃႈ ႁဵတ်းၼႆ ႁဵတ်းၼႆၵေႃႈလႆႈ ပေႃးယၢင်ယွတ်ႇတူၵ်းမႃး ဢဝ်ၵွၵ်းၵႂႃႇတုင်းဢဝ် ဢဝ်ၵွၵ်းၵႂႃႇတုင်းဢဝ် တီႈၼမ်ႉယၢင် ယၢင်ဢွၵ်ႇ ယၢင်ဢၼ်ဢွၵ်ႇမႃးတီႈၵၢၼ်ႈဝီၵူၺ်ႈၼၼ်ႉ လႆႈႁႂ်ႈဢိၼ်ႇၵႃႈ ၵိၼ်ၵမ်းလဵဝ်ၼႃႇ ယေႃးၵႃႇ ႁူင်းၶဝ်ႈၸဵပ်း ႁၢႆဝိပ်းလႆႈ မိူၼ်ၼင်ႇ 28 ဢႃႇ ဢႃႇၸႃႇဢိင်ႇ ယေႃးၵႃႇ ႁၢႆၵမ်းလဵဝ်ၼႃႇ ပေႃးၵႂႃႇႁၼ်ၵူၺ်ႈပိူၼ်ႈ ၵူၺ်ႈပိူၼ်ႈတိုၵ်ႉတူၵ်းႁိူဝ်းၼႃႇ တူၵ်းဝီၼၼ်ႉၼႃႇ တူၵ်းဝီဢႃႇ ႁဝ်းၵေႃႈဢဝ်မိတ်ႈလႅမ်လႅမ်ၵႂႃႇ ပိၵ်ႉ ပိၵ်ႉ ပိၵ်ႉသႂ်ႇၵႃႈတီႈၵၢၼ်ႈၼၼ်ႉ ၵႃႈတီႈငဝ်ႈဝီၼၼ်ႉ ယၢင်ဢွၵ်ႇမႃးသႂ်သႂ် မိူၼ်ၼမ်ႉၼူမ်းၼၼ်ႉၼႃႇ ပေႃးယၢင်ဢွၵ်ႇမႃး ႁဝ်းၵေႃႈတုင်းဢဝ်ႁႂ်ႈၼႆႉ ပေႃးႁဝ်းဢမ်ႇသိူဝ်းလၢႆ ႁဝ်းၵေႃႈဢဝ်ၽႃႉတႅပ်းဢဝ်ၵႂႃႇ ဢဝ်ၽႃႉတႅပ်းႁေၵေႃႈ တုင်းဢဝ်ယၢင်ၼၼ်ႉၼႃႇ လႆႈၼမ်ႉမွၵ်ႈၵႃႈၼႆႉဢႃႇ ပေႃးလႆႈဢဝ်ၵေႃႈၵိၼ်လႆႈ ႁၢႆၵမ်းလဵဝ်ၼႃႇ ပေႃးၶႂ်ႈႁႂ်ႈႁၢႆဝႆးၵေႃႈ ၵိၼ်ၼမ်ႉဢၼ်ဢွၵ်ႇမႃးတီႈဝီၵူၺ်ႈၼႃႇ။ ၵူၺ်းၵႃႈ ပေႃးဝႃႈ ၶႂ်ႈၵိၼ်ယႃႈယႃ ဢၼ်ၶူမ်ၶူမ်ၵေႃႈ ၵိၼ်ၶိူဝ်းသၢႆမၼ်းၼွႆႉ ၼႆၵေႃႈႁၢႆဢႃႇ ဢႃႇၸႃႇဢိင်ႇၼႃႇ ၶိူဝ်းသၢႆမၼ်းၼွႆႉ ဢမ်ႇၼၼ်ၵေႃႈ ၵိၼ်မၢၵ်ႇလိၼ်ႉၸၢင်ႉ မၢၵ်ႇလိၼ်ႉၸၢင်ႉ မၢၵ်ႇလိၼ်ႉၸၢင်ႉၼႆႉ ပဵၼ်ယႃႈလီဢိူဝ်ႈ တႄႇမၼ်းၶူမ်ၵူၺ်း ၶိူဝ်းသၢႆမၼ်းၼွႆႉၵေႃႈၶူမ်ဢႃႇ။ ပေႃးၵိၼ်ၼမ်ႉ ဢၼ်တီႈဢွၵ်ႇမႃးတီႈၵူၺ်ႈၼၼ်ႉ သမ်ႉၽၢတ်ႇၽၢတ်ႇ ၽႂ်လႃႇထၢမ်မႃးၼႆႉ ဢႃႇၸႃႇဢိင်ႇ ယေႃးၵႃႇၼႆႉ လၢတ်ႈၵႂႃႇယဝ်ႉၼေႃႈ။ သီႇယၢင်ႇဢႃႇ သီႇၶဵဝ်ယေႃးၵႃႇႁႃႉ ႁႃႉ သီႇယေႃးၵႃႇ ဢၢၼ်ႇလႆႈ။ လုင်းသြႃႇမိူင်းလီၼႆႉ လႆႈယႃပၼ်မၢၼ်ႈ မိူဝ်ႈႁဝ်းယူႇႁိူၼ်းၼႆႉ မၼ်းၸွၵ်းတူၵ်းႁေ ဢဝ်မႆႉၼႆႉ တႅင်းၵေႃႉႁူင်ၶဝ်ၵေႃႈ ပဵၼ်ႁူးလူင်ဝႆႉ ပဵၼ်ႁူးလူင်ဝႆႉ လိူတ်ႈၵေႃႈ ပႆႇတၼ်းဢွၵ်ႇ။ ဢလူဝ်း ၵမ်းဢွၼ်ႇၼႆႉ လိူတ်ႈဢွၵ်ႇမႃးတဵမ်ၶူၼ်ႁူဝ်မူတ်းဢႃႈ။ လုင်းသြႃႇမိူင်းလီၵေႃႈ ဢဝ်ယႃႈမိူင်းႁၢမ်း ယႃႈမိူင်းႁၢမ်းၵၢၼ်ႈၵမ်ႇၼႆႉ ယႃႈမိူင်းႁၢမ်း ယႃႈမိူင်းႁၢမ်းၵၢၼ်ႈၵမ်ႇၼႆႉၼႃႇ ၵေႃႈဢဝ်မႃးတၢင်းၼႆႉ မႃးထုပ်ႉ ထုပ်ႉ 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 ႁေၵေႃႈ ၵႂႃႇၸဵတ်ႉ ၸဵတ်ႉပႅတ်ႈလိူတ်ႈႁေ ႁၼ်ႁူးဢႃႈ ႁူးၼႆႉ ႁူးဢၼ်မႆႉပၵ်းၼၼ်ႉ ပေႃးပဵၼ်ႁူးၶဝ်ၼႆၵေႃႈ ႁူဝ်ၼၼ်ႉ ၸၼ်ၶူၼ်ႁူဝ်ဢွၵ်ႇ ၸၼ်လိူတ်ႈပႅတ်ႈ ဢဝ်လိူတ်ႈပႅတ်ႈ ဢဝ်လိူတ်ႈပႅတ်ႈ ပႅတ်ႈယဝ်ႉၵေႃႈ ဢဝ်ၼမ်ႉယႃႈမိူင်းႁမ်းၼႆႉ မိပ်ႇသႂ်ႇ မိပ်ႇသႂ်ႇၼႆႉ ပွၵ်ႈလဵဝ်ၵူၺ်း ပွၵ်ႈလဵဝ်ၵူၺ်း ႁၢႆဝႅပ်ႇ။ မိူဝ်ႈပီၵၢႆၼႆႉ လုင်းသြႃႇမိူဝ်းၼႆႉ မိူဝ်းၸႂ်းငိူဝ်ႈ ပဵၼ်ၵူၼ်းမိၵ်ႉထိလႃႇပုၼ်ႉ မၼ်းပဵၼ်လုၵ်ႈဢူးသူၺ်ႇဝႆးၼႆႉၼႃႇ ဢူးဝိၼ်းၵျီႇ ပဵၼ်မၢၼ်ႈတႄႉတႄႉ ယႃပၼ် ဢူဝ်ႈ ပေႃးဢမ်ႇၺႃးသြႃႇမိူင်းလီတႄႉ တၢႆဢိူဝ်ႈ ၵေႃႈႁူဝ်ပေႃးပွင်ႇဢႃႈလႄႈ ယႃပၼ်ႁၢႆၵမ်းလဵဝ်။ ယႃမိူင်းႁမ်းၵၢၼ်ၵမ်ႇၼႆႉၼႃႇ ယႃမိူင်းႁမ်းၵၢၼ်ၵမ်ႇၼႆႉ ၵျွၵ်ႉ ယၢင်ႇၼၼ်ႉ ၵျွၵ်ႉၵတ်ႉ ၵျွၵ်ႉၵႃႇႁႃႉ ဝႃႈ သီးၶျူဝ်ႇယေႃးၵႃႇ ၵျွၵ်ႉၵတ်ႉယေႃးၵႃႇ ပဵၼ်လိၸိူဝ်းၼႆႉ ဢဝ်ယႃၶီႈတုတ်ႈၼႃႇ ယႃၶီႈတုတ်ႈၼႆႉ ဢဝ်တင်းတူၼ်ႈလႄႈ တင်းတူၼ်ႈ တင်းႁၢၵ်ႈ တင်းႁူဝ်ၼႃႇ။ ပေႃးၵႂၢမ်းမၢၼ်ႈၼႆႉ ပိူၼ်ႈႁွင်ႉ ပဵၼ်ႇၸငႃးပႃးၼႆႉၼႃႇ။ ပေႃးတႆးၵေႃႈဝႃႈ ဢဝ်တင်းမူတ်းဢႃႉ တင်းတူၼ်ႈ တင်းဝႂ် တင်းမွၵ်ႇ တင်းႁၢၵ်ႈ ဢဝ်မႃးမူတ်းဢႃႉ။ ယႃၶီႈတုတ်ႈၼႆႉ တေတိုၵ်ႉၶိုၼ်ႈသုင် မွၵ်ႈၵႆသွၵ်ႇ ဢဝ်မႃးတင်းမူတ်း မႃးလၢင်ႉၶႅမ်ႉၶႅမ်ႉ ပေႃးလၢင်ႉၶႅမ်ႉၶႅမ်ႉ ဢဝ်ၵႂႃႇတူမ်ႈၼမ်ႉ ပေႃးတူမ်ႈၼမ်ႉဢႃႉ ၼမ်ႉႁႂ်ႈႁႅင်ႈႁႂ်ႈၶိုင်ႈ ႁဝ်းၵိုတ်းၶိုင်ႈ ပေႃးၵိုတ်းၶိုင်ႈယဝ်ႉၼႆ ၵႂႃႇထွင်ၼမ်ႉၶႅမ်ႉၶႅမ်ႉ ထွင်ပႅတ်ႈယုၵ်ႉယၵ်ႉၼႆ ဢဝ်ၼမ်ႉၵႂႃႇပၼ်ၵိၼ်ၼႃႇ။ သီးၶျူဝ်ႇယေႃးၵႃႇ ၵျွၵ်ႉၵတ်ႉယေႃးၵႃႇ ပဵၼ်လိၸိူဝ်းၼႆႉ ပဵၼ်လိ ပဵၼ်တွင်ႉၼွႆႉၸဵပ်းဝႃႈ သင်ဝႃႈၸိူဝ်းၼႆႉ ႁၢႆမူတ်းၼႃႇ။ ယႃၶီႈတုတ်ႈၼႆႉ လီထူၼ်ႈဢႃႉ။ ၼႂ်းပပ်ႉၵျၢမ်းမၢၼ်ႈ ဢသိၼ်ႇၼၵတိင်ႇ တႅမ်ႈဝႆႉ ယႃၶီႈတုတ်ႈၼႆႉ မၼ်းၸဝ်ႈမႃးႁၼ်ၼႂ်းမိူင်းတႆးၼႆႉ ၸဝ်ႈဝႃႈ ဢူဝ်း ပဵၼ်ယႃလီဢိူဝ်ႈ ၼႆဝႃႈ ပဵၼ်ယႃတဵၵ်းမႆႈၼႃႇ။ မိူဝ်ႈပၢၼ်မုၼ်ၸဝ်ႈမၢၼ်ႈ ဢသိၼ်ႇၼၵတိင်ႇၼႆႉ မၼ်းၶိုၼ်ႈမႃးထိုင်မိူင်းၵိုင်ၼႆႉ မႃးတႅမ်ႈလွင်ႈဢီႈယႃၼႆႉၼႃႇ လၢင်းၶိူဝ်းၶွင်ၸဝ်ႈၽႅဝ် ၼႂ်းသိုၵ်းပိုၼ်းၼၼ်ႉ တႅမ်ႈဝႆႉ မၼ်းၵႂႃႇတီႈလၢင်းၶိူဝ်းၼႃႇ မၼ်းၵႂႃႇတႅမ်ႈလွင်ႈပူၵ်ႇမၢၵ်ႇႁၢတ်ႇ လၢတ်ႈၵႂၢမ်းမၢၼ်ႈ လၢတ်ႈၵႂၢမ်းတႆးဝႃႈ ပူၵ်ႇမၢၵ်ႇႁၢတ်ႇ ၼႆဝႃႈ ၼႃႇ။ မၢၵ်ႇလိၼ်ႉၸၢင်ႉပဵၼ်ႁိုဝ်ၶႃႈ။ မၢၵ်ႇလိၼ်ႉၸၢင်ႉၼႆႉ လိၼ်ႉ ၵႂၢမ်းထႆးၼႆႉ ပိူၼ်ႈႁွင်ႉဝႃႈ မၢၵ်ႇလိၼ်ႉမႆႉၼႆႉ လုၵ်ႈဢိူၺ်း ယၢဝ်း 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 မိူၼ်ၼင်ႇလိၼ်ႉ မိူၼ်လိၼ်ႉၼႃႇ တႄႉယၢဝ်းၼႃႇ ယၢဝ်းမီးပဵၼ်သွၵ်ႇပၢႆဢႃႉ။ တူၼ်ႈမႆႉလူင် မၢၵ်ႇလိၼ်ႉၸၢင်ႉၼႆႉ မၢၵ်ႇလိၼ်ႉၸၢင်ႉၼႆႉ ပိူၵ်ႇၼၼ်ႉၼႃႇ ပိူၵ်ႇတူၼ်ႈၼၼ်ႉ ပဵၼ်ယႃႁႅင်းလူင်ဢႃႉ။ ပေႃးဝႃႈ ဝူဝ်းမၼ်းၸႂ်ႉဝူဝ်းလေႃႉၼႆႉ မိူဝ်ႈၵူႈပွၵ်ႈၼႆႉ ဝူဝ်းလေႃႉၼႆႉ ပေႃးၸႂ်ႉပေႃးၽေးၼႆႉ ပေႃးၵႂႃႇဢဝ်မိုဝ်းလုပ်ႈတူၺ်းၼႆႉ ၶူၼ်ဝူဝ်းၼႆႉ ၸပ်းၸွမ်းမိုဝ်းမႃး ပဵၼ်ပုၵ်ႉပဵၼ်ပုၵ်ႉ ဝူဝ်းၼႆႉ ပေႃးၽေးဢႃႉ ၶူၼ်ႁူင်ႈ ယွမ် ၵိၼ်ၵေႃႈဢမ်ႇသဵင်ႈၼမ် ႁႅင်းၵေႃႈဢမ်ႇမီးၼႃႇ ပိူၼ်ႈႁွင်ႉဝႃႈ ဝူဝ်းၽေးၼႃႇ ဝူဝ်းၽေး။ ပိူၼ်ႈၵေႃႈဢဝ်ပိူၵ်ႇတူၼ်ႈမၢၵ်ႇလိၼ်ႉၸၢင်ႉၼႆႉ ၵႂႃႇထၢၵ်ႇမႃးႁေ ၵေႃႈမႃးတၢၵ်ႇႁႅင်ႈ ပေႃးတၢၵ်ႇႁႅင်ႈ တမ်ၽွင်ႈၽွင်ႈ ပေႃးတမ်ၽွင်ႈၽွင်ႈ ၶိုင် ၶိုင် ပေႃးၶိုင် ပေႃးၶျေႃးၶျေႃးၼႆ ပိူၼ်ႈဢဝ်ၵႂႃႇၼွၵ်းလေႃးႁမ်း ၼွၵ်းလေႃးၶီႈငႃး ႁႂ်ႈပၼ်ဝူဝ်းၵိၼ်ၼႃႇ ဝူဝ်းလေႃႉၼႆႉၵေႃႈ ၶိုၼ်းမီးႁႅင်းၶိုၼ်းၼႃႇ။ ပေႃးၵူႈပွၵ်ႈ ပိူၼ်ႈၸႂ်ႉလေႃႉဝူဝ်းၼႃႇၼေႃႈ ၼႃႇ ပိူၼ်ႈၸႂ်ႉလေႃႉဝူဝ်း ဢၼ်ပိူၼ်ႈလဵင်ႉဝူဝ်း ႁႂ်ႈၶိုၼ်းႁႅင်းၶိုၼ်းၼႆႉ ပဵၼ်ပိူၵ်ႇမၢၵ်ႇလိၼ်ႉၸၢင်ႉၵမ်းလဵဝ်။ ယဝ်ႉၵေႃႈ မၢင်ၵေႃႉၵေႃႈ ဢဝ်ၶိူဝ်းသၢမ်မၼ်းၼွႆႉၼႆႉ သႂ်ႇလေႃးႁေ သႂ်ႇလေႃးၵၼ် တမ်ၽွင်ႈၽွင်ႈ ယဝ်ႉၵေႃႈ ၶိုင်ၶျေႃးၶျေႃး ၶိုင်ၶျေႃးၶျေႃး ႁႂ်ႈၸိူင်ႉၵူၼ်းတေၵိၼ်ၼႆႉ ယဝ်ႉၵေႃႈ ၶိုၼ်းၵႂႃႇၼွၵ်းလေႃးၶီႈငႃး ၼွၵ်းလေႃးႁမ်း ႁႂ်ႈလဵင်ႉၶဝ်။ မၢၼ်ႈႁွင်ႉ ၵျွင်ႇသျႃႇတီး ၼႆဝႃႈ ၵႂၢမ်းမၢၼ်ႈႁွင်ႉ ၵျွင်ႇသျႃႇတီး မၢၵ်ႇလိၼ်ႉၸၢင်ႉ ၼၼ်ႉၼႃႇ ပဵၼ်ယႃလီၼႃႇ။ ၵူၼ်းမိူင်းထႆးၼႆႉ ပိူၼ်ႈၵိၼ်ၵူႈဝၼ်းၼႃႇ ၶူပ်းၵိၼ် ၶူပ်းၵိၼ်ႁႂ်ႈၼႆၵေႃႈမီး ၶူပ်းၵိၼ်ဢၼ်လိပ်းၵေႃႈမီး ႁမ်ႉမႃးၽဝ်ၾႆးႁေ ၶုတ်ႇပႅတ်ႈ ဢၼ်ပိူၵ်ႇႁေ ၶိုၼ်းသွႆးသႄးသႄး ဢုပ်ႇလေႃးၼိူဝ်ႉမူႁႂ်ႈၵိၼ်ၵေႃႈလႆႈ ဢမ်ႇၼၼ်ၵေႃႈ သႂ်ႇလေႃးငပိၼႃႇ သႂ်ႇလေႃးငပိ မိူင်းထႆးၵေႃႈၵိၼ်ငပိလူး ထႆးၼႆႉၶဝ်ႁွင်ႉၵပိၼႃႇ ႁေၵိၼ်ၵေႃႈဝႆႉလႆႈ သႂ်ႇလေႃးၵုင်ႈၵေႃႈလႆႈၼႃႇ ႁေၵိၼ်ၵေႃႈလႆႈ ပေႃးမၵ်ႉၶူမ် မၼ်းပဵၼ်ယႃလီ ဢၼ်ပဵၼ်ဢီႈယႃလီၼႆႉ မၢၵ်ႇႁႅင်ႈၶူင်းၼႃႇ မၢၵ်ႇႁႅင်ႈၶူင်းၵေႃႈ လူဝ်ႇၵိၼ်တႃႇသေႇ။ ယဝ်ႉၵေႃႈ မၢၵ်ႇလိၼ်ႉၸၢင်ႉ မၢၵ်ႇဢၢင်ႈၶၢင် ၸိူဝ်းၼႆႉ ၽၵ်းမီႇႁေႃ ၽၵ်းမီႇလႅင် ၸိူဝ်းၼႆႉ သူၸဝ်ႈၵိၼ်ၵူႈဝၼ်း ၵိၼ်ၼိုင်ႈဝၼ်းၼိုင်ႈဢိတ်းတႄႉၵေႃႈလႆႈၼႃႇ ပဵၼ်ယႃႈလီ။ ပေႃးသူၸဝ်ႈၵိၼ်လႆႈတႃႇသေႇၼႆ ယူႇလီၵိၼ်ဝၢၼ်ၼႃႇ မီးယေႃးၵႃႇသင်လႃႇၼႃႇ။ ပေႃးပိူၼ်ႈၵိၼ်ၼိူဝ်ႉ ပိူၼ်ႈၵေႃႈၵိၼ်ၵပ်းၼိူဝ်ႉၼႃႇ မၢၵ်ႇလိၼ်ႉၸၢင်ႉ မၢၵ်ႇလိၼ်ႉၸၢင်ႉႁေ မၢၵ်ႇဢၢင်ႈၶၢင်ၶူမ်ႁေ မၢၵ်ႇႁႅင်ႈၶူင်းႁေ ပိူၼ်ႈၵိၼ်ၸွမ်းၼိူဝ်ႉၼႃႇ။ ပေႃးၵူၼ်းၵိၼ်ၼိူဝ်ႉၶဝ် ၼိူဝ်ႉသင်ၵေႃႈလႆႈ ၵိၼ်ၼိူဝ်ႉသင်ၵေႃႈ လႅပ်ႈၵူႈမဵဝ်းၼႃႇ။ ၵူၼ်းဢၼ်ၵိၼ်ၼိူဝ်ႉၵိၼ်ပႃၶဝ် ပွင်ႇၸႂ်ယဝ်ႉၶႃႈ ၸူမ်းယဝ်ႉၶႃႈ ဢေႃႈၶႃႈ။ 0993362886 ဢၼ်ၼႆႉလီယဝ်ႉၶႃႈ လီယဝ်ႉၶႃႈ ၶႅမ်ႉယဝ်ႉၶႃႈ ၶၢဝ်းယၢမ်းၵေႃႈတဵမ်ယဝ်ႉၶႃႈ။ မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၵူႈၸဝ်ႈၶႃႈ။ ယွၼ်းႁႂ်ႈၵူႈၵေႃႉၵူႈၸဝ်ႈ သူၸဝ်ႈႁဝ်းၶႃႈ ႁႂ်ႈလႆႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ၶိုၼ်ႈယႂ်ႇႁိူဝ်ႈႁိူင်း ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။